ၵမ်းၼႆႉ လူဝ်ႇႁဝ်းဢဝ်သမ်ႇပတ်ႉတိၸၵ်ႉ ႁဝ်းလူဝ်ႇပၼ်ႇ။ မိူၼ်ၸိူင်ႉၸဝ်ႈတႃႇၼႁဝ်းၶဝ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်း ဢွၼ်ၵၼ်မႃးထွမ်ႇတြႃးဝႃႈသင်ဝႃႈၸိူင်ႉၼႆ သမ်ႇပတ်ႉတိၸၵ်ႉၼႆႉ ပၼ်ႇဢဝ်ၼႃႇ ၵမ်းၼႆႉၼႃႇ။ ဝႆႉၸႂ်လီၸႂ်မျၢတ်ႈ ႁူႉၼႃႇ ဢပျတ်ႈဢၵျူဝ်း။ ပေႃးႁူႉဢပျတ်ႈဢၵျူဝ်း ပေႃးၼႆၵေႃႈ မဵဝ်းဢၼ်ပဵၼ်ဢပျတ်ႈၼၼ်ႉ ႁဝ်းငိူင်ႉႁဝ်းဝႄႈႁေ ဢၼ်တေပဵၼ်ဢၵျူဝ်းတၢင်းလီၼၼ်ႉ ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ၶတ်းၸႂ်ပွင် ပေႃးၼႆ ၵုသူဝ်ႇၼႆႉ မၼ်းဢွၼ်ၶိုၼ်ႈတၢင်းၼိူဝ် ႁဵတ်းၼႆၼႃႇ။ ၵႂႃႇၺႃးတီႈဢၼ်ယရၼႃႇသၢမ်ပႃး ႁႂ်ႈႁိူင်းပိူင်းသႂ်ထႅင်ႈ၊ ၵႂႃႇႁူမ်ႈႁွမ်းပွင်ၽေႃႇသူႇတေႃႇၵွင်းထႅင်ႈ၊ ၵႂႃႇလႆႈထွမ်ႇလႆႈငိၼ်းသူႇတေႃႇၵွင်းတြႃးထႅင်ႈ၊ ႁႂ်ႈမီးၸႂ်လီၸႂ်မျၢတ်ႈထႅင်ႈ။ ပေႃးယွၼ်ႉပိူဝ်ႈမီးၸႂ်လီၸႂ်မျၢတ်ႈလႄႈ တၢင်းမျၢတ်ႈတၢင်းလီၼႆႉ ႁႂ်ႈႁဵတ်းထႅင်ႈပွင်ထႅင်ႈၼႆ ပေႃးဝႃႈၼႆ ၶိုၼ်ႈတိၵ်းတိၵ်း ၵမ်းလိုၼ်းသုတ်းမႃး ၶဝ်ႈမၵ်ႉၶဝ်ႈၽူဝ်ႇၶဝ်ႈၼိပ်ႉပၢၼ်ႇၵႂႃႇ။ မိူၼ်ၸိူင်ႉၼၼ် ဢၼ်ၼႆႉၼႃႇ သူၵေႃႈႁႃသြႃႇတၵႃႇ ၵၢမ်ႇသုၼ်ႇမုၼ်လီ ယႃႇပေႁႂ်ႈဢလၢင်းတၢင်းလင်ႁဝ်း ဢၼ်ႁဝ်းပႃးမႃးၼၼ်ႉ ၵူဝ်မၼ်းႁႅင်ႈ ယႃႇႁႂ်ႈမၼ်းလႆႈႁႅင်ႈ။ ႁဝ်းလူဝ်ႇထၢပ်ႈထႅင်ႈ ထႅမ်ထႅင်ႈ။ မိူၼ်ၸိူင်ႉမၢၵ်ႇထၢၼ်ႇၽူင်းႁဝ်းၼၼ်ႉ ၸႂ်ႉတႃႇသေႇ တင်းဝၼ်းတင်းဝၼ်းႁေလႄႈ ပေႃးႁဝ်းလိုမ်းထႅမ် ပေႃးၼႆ ၵမ်းဢဝ်မူတ်းၵႂႃႇ ပေႃးမူတ်းၵႂႃႇၼႆ ဢမ်ႇၸႂ်ႉႁႂ်ႈလႆႈဢဝ်ဝႃႈ ၼေႃႈ။ ၵူဝ်လႆႈပဵၼ်ၸိူင်ႉၼၼ်လႄႈ ၼၼ်ႉၸင်ႇဝႃႈ ၸဝ်ႈသြႃႇတေႃႇမိူင်းၼွင် သင်ႇသွၼ်မႃးဝႃႈ ႁဝ်းၼႆႉပဵၼ်ၵူၼ်းၵုသူဝ်ႇၵၢမ်ႇယႂ်ႇတႄႉတႄႉ ၸၢတ်ႈၵွၼ်ႇဝၼ်းလင် ႁဝ်းႁဵတ်းမႃးသၢင်ႈမႃး ပေႃးဝႃႈၵူႈၸၢတ်ႈၸၢတ်ႈၵူႈပၢၼ်ပၢၼ်လႄႈ ၸင်ႇဝႃႈလႆႈပူၼ်ႉၼႂ်းဢရႃႇပႅတ်ႈပႅတ်ႇပိူင်သေ ၶဝ်ႈမႃးၼႂ်းပုတ်ႉထပႃႇတၼဝမ ၼေႃႈ ၼမ်ႇပၢတ်ႈၵဝ်ႈ ၼေႃႈ မႃးႁူပ်ႉမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ မႃးပဵၼ်ၵူၼ်းလီၵူၼ်းမျၢတ်ႈ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉ ဢလၢင်း